မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶႃႈ ၵူႈတီႈၵူႈတၢင်း တီႈဢၼ်ပၼ်ဢဵၼ်ပၼ်ႁႅင်း သဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈၼႂ်းဝၼ်းထီႉ 18 4 လိူၼ် ပီ 2025 ဝႃႈၸိူင်ႉၼင်ႇၼႆၶႃႈလႄႈ ၶႃႈတေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇငိၼ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းၵူဝ်းၵၢင်ႉ MNDAA လိုပ်ႈၵူၼ်းၶၢႆၽၵ်းႁိမ်းၵၢတ်ႇ ၵဝ်ႇသႅၼ်ဝီ ၶၢႆႉၵႂႃႇတၢင်းတီႈၵၢတ်ႇမႂ်ႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဝၼ်းထီႉ 15 4 လိူၼ် ပီ 2025 ယၢမ်းၵၢင်ၼႂ် ပလိၵ်ႈသိုၵ်းၵူဝ်းၵၢင်ႉ MNDAA မႃးလိုပ်ႈၵူၼ်းၶၢႆၶူဝ်းၶၢႆၽၵ်းၵဵဝ် ႁိမ်းၶၢင်ႈတၢင်းၵၢတ်ႇၵဝ်ႇ ဝဵင်းသႅၼ်ဝီသေ ႁႂ်ႈၶၢႆႉၵႂႃႇတီႈၵၢတ်ႇမႂ်ႇ ဝၢၼ်ႈပၢင်လေႃႉပုၼ်ႉ ၵူၼ်းမိူင်းဢမ်ႇၶႂ်ႈၵႂႃႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵူၼ်းၶၢႆၶူဝ်းႁိမ်းၶၢင်ႈတၢင်းၵၢတ်ႇၵဝ်ႇ ဝဵင်းသႅၼ်ဝီ လၢတ်ႈတီႈသိုဝ်ႇၶၢဝ်ႇဝႃႈ ၵူၼ်းမိူင်းဢၼ်မႃးၶၢႆတီႈၼႂ်းၵၢတ်ႇၼႆႉ တိုၵ်ႉမီး 3-4 ဝၼ်းၵူၺ်း။ မိူဝ်ႈဝႃး ပလိၵ်ႈသိုၵ်းၵူဝ်းၵၢင်ႉ MNDAA သီႇၵေႃႉ မႃးလိုပ်ႈၶဝ် ၸႂ်ႉၵူၼ်းမိူင်းၵႂႃႇၶၢႆတီႈၵၢတ်ႇ ဢၼ်ၶဝ်ပိုတ်ႇဝႆႉ တီႈပၢင်လေႃႉၼၼ်ႉ ၵူၼ်းမိူင်းဢမ်ႇပေႃးၸႂ် ဢမ်ႇၶႂ်ႈၵႂႃႇ။ သိုၵ်းၵူဝ်းၵၢင်ႉၶဝ်ၼႆႉ ၶဝ်ၶႂ်ႈယိုတ်းဢဝ်တီႈၵၢတ်ႇၵဝ်ႇၼၼ်ႉ ငိၼ်းဝႃႈၶဝ်တေႁဵတ်းႁိူၼ်းတေႃႇလွင်း ၶႃႇသီႇၼူဝ်ႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၼႂ်းဝၼ်းထီႉ 18 7 လိူၼ် ပီ 2024 ၼၼ်ႉ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ တီႈၵၢတ်ႇၵၢင်ဝဵင်းသႅၼ်ဝီ ႁဵတ်းႁႂ်ႈၵၢတ်ႇၼၼ်ႉ လူႉလႅဝ်ၵွႆၵႂႃႇတင်းၼမ် ၵူၼ်းၵေႃႈတၢႆတင်းၼမ်။ ဝၢႆးၼၼ်ႉမႃး တေႃႇထိုင်ယၢမ်းလဵဝ် ၵူၼ်းမိူင်းၸဝ်ႈႁၢၼ်ႉၶၢႆၶူဝ်းၼႂ်းၵၢတ်ႇၸိူဝ်းၼၼ်ႉ လႆႈဢွၼ်ၵၼ်ၽႄႈၶၢႆၶူဝ်းႁိမ်းၶၢင်ႈတၢင်းမႃးၵူၺ်း။ တႄႇဢဝ်လိူၼ်ဢေႇပရႄႇမႃး သိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဝႃႈ ၵူၼ်းၶၢႆၶူဝ်း ၸိူဝ်းၶၢႆဝႆႉယူႇတီႈႁိမ်းၶၢင်ႈတၢင်း တင်းသဵင်ႈ တေလႆႈၵႂႃႇၶၢႆတီႈၵၢတ်ႇမႂ်ႇ ဢၼ်သိုၵ်းၵူဝ်းၵၢင်ႉၶဝ်ႁဵတ်းဝႆႉၼၼ်ႉ။ ၸဵမ်မိူဝ်ႈၶဝ်ပႆႇမႃးၽွင်းငမ်းၼၼ်ႉ ၵူၼ်းမိူင်းၶၢတ်ႈႁၢၼ်ႉၶၢတ်ႈႁွင်ႈသေၶၢႆမႃး။ ၵၢတ်ႇၼႆႉၵေႃႈ မီးၸဵမ်မိူဝ်ႈပၢၼ်ၸဝ်ႈၾႃႉပုၼ်ႉယဝ်ႉ။ မိူဝ်ႈဝႃး ၵူၼ်းၶၢႆၵၢတ်ႇလႄႈ ၵူၼ်းမိူင်းႁူမ်ႈၵၼ်ၼႄၵၢင်ၸႂ် ၽၢႆႇတၢင်း MNDAA ၶဝ်တႄႉ လၢတ်ႈဝႃႈ ၵူၼ်းလူင်ၶဝ်ဢမ်ႇမီး ၸင်ႇၵွႆႈၶိုၼ်းမႃးၶိုၼ်းလႄႈၼႆ။ ၵူၺ်းၵႃႈ ထႅင်ႈဝၼ်းၼိုင်ႈၵေႃႈ မႃးၶိုၼ်းၵေႃႈ တိုၵ်ႉမႃးလိုပ်ႈၵူၼ်းၶၢႆၶူဝ်းၸွမ်းၶၢင်ႈတၢင်းၼၼ်ႉထႅင်ႈယူႇ ဝႃႈၼႆ။ ၵၢတ်ႇဢၼ်သိုၵ်းၵူဝ်းၵၢင်ႉၸႂ်ႉပိုတ်ႇတီႈဝၢၼ်ႈပၢင်လေႃႉၼၼ်ႉ 1 လိူၼ်လႆႈပၼ်ငိုၼ်းတီႈသိုၵ်းၵူဝ်းၵၢင်ႉ 500,000 ပျႃး၊ ၵႃႈၶွၼ်ႇယုၵ်ႉယၵ်ႉသမ်ႉ 1 လိူၼ်လႂ် 15,000 ပျႃးထႅင်ႈ ဝႃႈၼႆ။ ၶဝ်ဢမ်ႇထၢမ်ၵၢင်ၸႂ်ၵူၼ်းမိူင်းသေဢိတ်း၊ ပေႃးၶဝ်ၶႂ်ႈႁဵတ်းၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇသေႁဵတ်းၵႂႃႇၸိူင်ႉၼၼ်။ ယဝ်ႉ ၶွၼ်ႇၵႃႈႁၢၼ်ႉၸိူဝ်းၼႆႉၵေႃႈ မႃးယွၼ်းၵူႈတီႈ။ တၢင်းၵႂၢင်ႈမီးလၢႆပႄႇ၊ ၼိုင်ႈပႄႇတေလႆႈပၼ်ၵႃႈႁိုဝ်ၼႆ ၼပ်ႉသွၼ်ႇမႃးၵမ်းလဵဝ်။ မၢင်ႁၢၼ်ႉတူၵ်းၵႃႈယႂ်ႇၼႃႇလႄႈ ၵူၼ်းမိူင်းဢမ်ႇႁတ်းၽႄႈၶၢႆၶူဝ်းယဝ်ႉ ဝႃႈၼႆၶႃႈဢေႃႈ။ လိူဝ်သေၵူၼ်းၶၢႆၵၢတ်ႇၼႂ်းၵၢတ်ႇ လႆႈပၼ်ၶွၼ်ႇယဝ်ႉ ၵူၼ်းၶီႇလူတ်ႉၶိူင်ႈ ဢႅဝ်ႇႁႃၶၢႆၼႂ်းပွၵ်ႉၼႂ်းၽၢႆႇ ၸိူဝ်းၼၼ်ႉၵေႃႈ လႆႈၵႂႃႇယွၼ်းဝႂ်ၶႂၢင်ႉၶၢႆတီႈသိုၵ်းၵူဝ်းၵၢင်ႉ။ ၵူၼ်းပိုၼ်ႉတီႈလၢတ်ႈ ယၢမ်းလဵဝ် ယွၼ်ႉၵၢၼ်ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇႁႅင်းလႄႈ ၵူၼ်းၶၢႆၵၢတ်ႇၸိူဝ်းၼၼ်ႉ တုၵ်းယွၼ်းႁႂ်ႈၵိုတ်းလိုဝ်ႈၵၢၼ်ၵဵပ်းၶွၼ်ႇ ဢမ်ႇၼၼ် လူတ်းယွမ်းပၼ်ၶွၼ်ႇ ၵူၼ်းပိုၼ်ႉတီႈလၢတ်ႈၼင်ႇၼႆၶႃႈဢေႃႈ။